မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးဢႅဝ်ႇမႃးလဵပ်ႈႁဵၼ်းတူၺ်းၼႆၶႃႈၼေႃႈ တီႈဝၢၼ်ႈႁႆး ဝႃႈၸိူင်ႉၼင်ႇၼႆၼႆၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းၼႂ်းတွၼ်ႈၼႆႉတႄႉၵေႃႈ မႃးဢႅဝ်ႇမႃးလဵပ်ႈႁဵၼ်းၼႆႉတႄႉၵေႃႈ မႃးတၢင်းဢၼ်ၼႆႉၶႃႈၼေႃႈ လူၵ်ႈလုမ်ႈၾႃႉ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ ႁဝ်းၶႃႈတေမႃးတူၺ်းဝႃႈ ပေႃးမိူၼ်ၸိူင်ႉဝႃႈ ပီႈၼွင်ႉတႆးႁဝ်းၶႃႈ သမ်ႉဝႃႈ ပီႈၼွင်ႉၵူၼ်းမိူင်းလၢႆၶိူဝ်းလႄႈ သမ်ႉဝႃႈ ပေႃးဝႃႈပိူၼ်ႈမႃးလႄႇမႃးတူၺ်းၼႆ ပိူၼ်ႈတေႁၼ်သင်လၢႆလၢႆၽွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼေႃႈ။ ႁဝ်းၶႃႈ ဢွၼ်ၵၼ်မႃးလဵပ်ႈႁဵၼ်းတူၺ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းပဵၼ်လူၵ်ႈလုမ်ႈၾႃႉၶွင်မိူင်းၵူၼ်းႁဝ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းမိူင်းၵူၼ်းႁဝ်းၶႃႈၼႆႉ မၼ်းမိူၼ်ၸိူင်ႉဝႃႈ မၼ်းပဵၼ်ပဵင်းပဵင်းဝႆႉၸိူင်ႉၼႆ ဢမ်ႇၸႂ်ႈၶႃႈ။ တႄႉတႄႉ မၼ်းမိူၼ်ၸိူင်ႉၼႆ မၼ်းပဵၼ်မူၼ်းမူၼ်းႁႂ်ႈၼႆၶႃႈၼႃႇ ပၼ်ၵႂႃႇပၼ်မႃးၼႆၼႃႇၼေႃႈ။ ပေႃးယဝ်ႉၵေႃႈ ႁိမ်းႁွမ်းၸိူင်ႉၼႆၵေႃႈ မၼ်းၵေႃႈတေမီးလိူၼ်ႁႃႉ တေမီးလၢဝ်ႁႃႉ ႁဵတ်းၸိူင်ႉၼႆၶႃႈၼေႃႈ။ လုမ်ႈၾႃႉၶွင်ၵူၼ်းႁဝ်းၶႃႈၼႆႉ မၼ်းၵေႃႈတေပဵၼ်ၸိူင်ႉၼႆၶႃႈၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ၵမ်းၼႆႉ ပေႃးမိူၼ်ၸိူင်ႉဝႃႈ ႁဝ်းၶႃႈႁၼ်လူၵ်ႈလုမ်ႈၾႃႉၼႆႉ ပၼ်မူၼ်းယူႇ ႁဵတ်းၼႆ ဢမ်ႇၸႂ်ႈၶႃႈ။ ႁဝ်းၶႃႈတေမႃးတႅမ်ႈ ႁဝ်းၶႃႈတေမႃးႁႃဝႃႈ တွၼ်ႈၼႆႉ ႁဝ်းၶႃႈၶႂ်ႈႁၼ် ဝၢၼ်ႈႁႆးၼႆၼၼ်ႉၶႃႈၼႃႇၼေႃႈ။ မၼ်းၸွင်ႇ မၼ်းတေႁႃပၼ်ႁဝ်းၶႃႈၸိူင်ႉႁိုဝ်ၼႆ ႁဝ်းၶႃႈမႃးတူၺ်းၶႃႈ။ မိူဝ်ႈလဵဝ်ႁဝ်းၶႃႈမႃးတူၺ်းယဝ်ႉၼႆၶႃႈၼေႃႈ။ တေဢွၵ်ႇမႃးပၼ်ႁဵတ်းၼႆၶႃႈ။ ဢွၵ်ႇမႃးပၼ်ယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈဝႃႈ မီးသင်လၢႆလၢႆ ၸိူင်ႉၼႆၼႆၶႃႈၼႃႇ။ ၵေႃႈတေမီးလၢႆလၢႆဢၼ်ၶႃႈၼေႃႈ။ တေမီး လိၵ်ႈတႆးလႄႈ ၸိူင်ႉၼႆၵေႃႈ ဢွၵ်ႇမႃးပႃးၼႆၶႃႈၼေႃႈ။ ၵမ်းၶႃႈၼေႃႈ ၶႃႈႁဝ်းတေ ႁႂ်ႈႁၼ်ၸႅင်ႈလႅင်းလိူဝ်သေၼႆႉ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢေႃႈ မၼ်းတေမီး မႃးယဝ်ႉၶႃႈ။ ႁဝ်းၶႃႈတူၺ်းၵႂႃႇလွႆးလွႆး လွႆးလွႆးၶႃႈၼႃႇ။ ၼႆႉ ပေႃးႁဝ်းၶႃႈတႅမ်ႈၼႆ မၼ်းတေဢွၵ်ႇမႃးၸိူင်ႉၼႆၶႃႈဢေႃႈ။ ၸွင်ႇမၼ်းၸႂ်ႈတႄႉလႄႈ ၸွင်ႇမၼ်းမီးတႄႉလႄႈၵေႃႈ ပီႈၼွင်ႉၼႂ်းပိုၼ်ႉတီႈႁဝ်းၶႃႈ ၶႅၼ်းတေႁူႉလီၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆၶႃႈၼႃႇ မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၶႃႈၼေႃႈ ဢၼ်ထႅၵ်ႉၼူဝ်ႇလူဝ်ႇၸီႇၸိူင်ႉၼႆၼႆႉ မၼ်းႁိူဝ်ႈႁိူင်းၼႃႇယဝ်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈ ပေႃးသူၼ်ၸႂ်ဝႃႈၼႆသေတႃႉ တႄႉၵေႃႈ မၼ်းၵေႃႈမႃးၸမ်ႁဝ်းၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼႆႉ ဢူဝ်း မီးတူဝ်လိၵ်ႈတႆးၼမ်ဝႃႈၼမ်ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶႃႈထၢင်ႇတႄႉ တေပဵၼ်ၸိူင်ႉၼႆၶႃႈၼေႃႈ တီႈဢၼ်ပီႈၼွင်ႉႁဝ်းၶႃႈ တွင်ႈထၢမ်မႃးဝႃႈ ႁဝ်းသမ်ႉတေႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးမၼ်းပဵၼ်ႁဵတ်းၼႆ မၼ်းတေမီးၶေႃႈလီမၼ်းသမ်ႉ ၸိူင်ႉႁိုဝ်လႃႇၼႆၸိုင် တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈတူၺ်းၶႃႈၼႃႇ။ ဢၼ်ၼႆႉပဵၼ် တီႈ ၵႂၢင်ႈလႄႈ တီႈမေႇၵႃႇၼႆၶႃႈၼေႃႈ။ တီႈမေႇၵႃႇၼႆႉ ပေႃးဝႃႈမႃးတူၺ်းၸိူင်ႉၼႆ ႁၼ်ၵမ်းလဵဝ်ၶႃႈလူးၼေႃႈ။ ဢေႃႈ ဢၢႆႈၵဵဝ်ႇဝႃႈ တီႈၼႆႈၼႆႉ မီးတီႈမေႇၵႃႇၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် ႁိူၼ်းသိူဝ်ႁိူင်းၼႆဝႃႈၼႆၼႃႇ။ ယၢမ်ႈယိၼ်းဝႃႈၼႆ ႁိူၼ်းသိူဝ်ႁိူင်းၼႆၶႃႈၼေႃႈ ယူႇဝႆႉတီႈၼႆႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉပဵၼ်လုမ်းၼႆၶႃႈဝႃႈၼႆၼႃႇ တႅမ်ႈဝႆႉၼႆၶႃႈၼႃႇ။ ပေႃးဝႃႈပိူၼ်ႈယူႇၼႂ်းၵူးၵိူဝ်ႇ ႁဵတ်းတူၺ်းၵေႃႈ တေႁၼ်ၸိူင်ႉၼႆၶႃႈဢေႃႈ။ ဢၼ်ၼႆႉသမ်ႉပဵၼ်မွၵ်ႇငိုၼ်း မွၵ်ႇငိုၼ်းၶဝ်ႈႁၢၼ်ႉၶၢႆၶိူင်ႈႁဵတ်းႁိူၼ်း ၵူႈလွင်ႈလွင်ႈၼႆၼေႃႈ။ တီႈၼႆႈပဵၼ်ႁၢၼ်ႉၶၢႆၶိူင်ႈႁဵတ်းႁိူၼ်း ၵူႈလွင်ႈလွင်ႈၼႆၶႃႈၼႃႇ။ မီးဢီႈသင်ထႅင်ႈ မီးသင်ထႅင်ႈ မီးသင်ထႅင်ႈ။ ဢၼ်ၼႆႉပဵၼ်ပမ်ႉၼမ်ႉမၼ်း ပမ်ႉၼမ်ႉမၼ်းၼႆႉ မီးတီႈၼႆႈ။ ဢူဝ်းႁူဝ်း ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်မိူင်းၵၢဝ် သႅင်ႇၶဝ်ႈၽၵ်း သႅင်ႇၶဝ်ႈၽၵ်း ၼၢင်းတဵင်း။ ဢၼ်ၼႆႉပဵၼ်ၸိုဝ်ႈၼႆႉၵေႃႈ ပိူၼ်ႈတႅမ်ႈၶိုၼ်ႈမႃးၸိူင်ႉၼႆလႆႈၼေႃႈ။ တေလႆႈဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈၼႆႉ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ၼႆႉ မီးၸိုဝ်ႈၵူၼ်းႁေၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ် ဢေႃႈ ႁူင်းလိုဝ်ႈသဝ်းၼႆၶႃႈၼေႃႈ။ မေႃႇသႂ်ႁူင်းလိုဝ်ႈသဝ်းၼႆၶႃႈဝႃႈၼႃႇ။ ႁဵင်းႁဵင်းႁိူင်း သႅင်ႇႁိူင်းၼႆၼႆႉၼေႃႈ။ ဢူဝ်း မီးသႅင်ႇၼမ်ယဝ်ႉၼေႃႈ။ ဢၼ်ၼႆႉၵေႃႈပဵၼ်သႅင်ႇၶႃႈၼေႃႈ။ သႅင်ႇတၢင်းၵိၼ်။ ဢၼ်ၼႆႉသမ်ႉ မူၺ်ၼမ်ႉၶူင်း သႅင်ႇပူႇ သႅင်ႇပူႇဝၢၼ်။ ဢၼ်ၼႆႉသမ်ႉ တီႈမႄးလူတ်ႉၶိူင်ႈ။ ဢူဝ်းႁူဝ်း ဢူဝ်း ဢူဝ်း တီႈမႄးလူတ်ႉၶိူင်ႈႁေ မိူဝ်ႈလဵဝ်ၼႆႉ ႁဝ်းၶႃႈထိုင်ဝႆႉတီႈလႂ်ၶႃႈၼႆႉ။ ဢူဝ်း ပိူၼ်ႈသႂ်ႇၸိုဝ်ႈ ယဝ်ႉၵေႃႈ ဢၼ်ၸိုဝ်ႈတီႈၶၢႆၶူဝ်းၶၢႆႁၢင်ႈပိူၼ်ႈၼေႃႈ။ ဢၼ်ၼႆႉပဵၼ်သႅင်ႇမႄးၽူင်း ဢလူဝ်း သႅင်ႇမႄးၽူင်း။ ဢၼ်ၼႆႉသမ်ႉ ၶၢႆၶိူင်ႈၵႃးၵူႈမဵဝ်းမဵဝ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵႂႃႇ လွႆးလွႆးၼႆၶႃႈၼေႃႈ။ ဢၼ်ၼႆႉပဵၼ် ႁၢၼ်ႉၶၢႆသိူဝ်ႈၶူဝ်း သႅင်ႇႁဵတ်းၶူၼ်ႁူဝ်။ ဢူဝ်းႁူဝ်း ဢၼ်ၼႆႉပဵၼ်ႁူင်းႁဵၼ်းၼေႃႇတႅၼ်းၶိူဝ်း ႁူင်းႁဵၼ်းၼေႃႇတႅၼ်းၶိူဝ်းၼႆၶႃႈဝႃႈၼႆ တီႈၼႆႈၼႆႉၶႃႈၼႃႇ။ ၽႅၼ်ႇတီႈ ဢၼ်ၼႆႉ တႆးႁုၼ်ႈမႂ်ႇရေႇတီႇဢူဝ်ႇ။ ၸွင်ႇၽႂ်ယၢမ်ႈထွမ်ႇ ၸွင်ႇၽႂ်ယၢမ်ႈထွမ်ႇ ၸွင်ႇၽႂ်ယၢမ်ႈယိၼ်း မီးဝႆႉတီႈၼႆႈ။ ၵူၺ်းၵႃႈ ၶဝ်ႈတူၺ်းၸမ်ၼႆႉ ဢမ်ႇလႆႈငႃးၶႃႈၼႃႇ။ ႁၼ်လႆႈမွၵ်ႈၵႃႈၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ် မူၺ်ႇၾႃႉ ႁၢၼ်ႉၶဝ်ႈမုၼ်း ဢလူဝ်ႇ ႁၢၼ်ႉၶဝ်ႈမုၼ်းမီးၼမ်ၵျႃႉ။ ဢၼ်ၼႆႉၵေႃႈပဵၼ်ႁၢၼ်ႉၶဝ်ႈမုၼ်းၼႆၼေႃႈ ႁၢၼ်ႉၶဝ်ႈမုၼ်းၵူႈမဵဝ်းမဵဝ်းၼႆၼေႃႈ။ သႅင်ၾႃႉ ၶဵၵ်ႉဢႅၼ်ႇပၵလီႇ ၼႆလူးၼႆႉၼႃႇ။ ယဝ်ႉၵေႃႈ ၼႆႉပဵၼ်လႅင်းသႅင်ၶဵဝ်။ ဢၼ်ၼႆႉပဵၼ်ၼွင်လူမ်ႇ။ ဢေႃႈ ၼွင်လူမ်ႇ ၼွင်လူမ်ႇ မႃးပဵၼ်တီႈၼႆႈၼၼ်ႉၼေႃႈ ၵႂၢင်ႈဝႆႉၵႂႃႇၶႃႈလူးၼႆႉၼေႃႈ။ ဢၼ်ၼႆႉပဵၼ်ၾုတ်ႉပေႃး။ ဢေႃႈ တီႈဢၼ်ပိူၼ်ႈၵႆႉလဵၼ်ႈ ဢီႈသင်ၵၼ်ၼႃႇ ပိတ်ႉမၢၵ်ႇၼင်ၵၼ်ၼၼ်ႉၼႆႉၼေႃႈ ပဵၼ်တီႈၼႆႈၶႃႈၼႆႉၼေႃႈ။ ဢေႃႈ ၼႆႉ ၼႂ်းတွၼ်ႈၼႆႉတႄႉ ႁဝ်းၶႃႈဢွၼ်ၵၼ်မႃးဢႅဝ်ႇ မႃးတူၺ်းလၢႆတီႈလၢႆတၢင်းႁႂ်ႈၼႆၶႃႈၼေႃႈ။ ဢၼ်ၼႆႉသမ်ႉ လုမ်းဝၢၼ်ႈ လုမ်းဝၢၼ်ႈမိူင်းၵူၼ်းၵိုၼ်း။ ဢေႃႈ ဢၼ်ပိူၼ်ႈႁွင်ႉဝႃႈ ဢီႈသင် သီႇပိၼ်ႇတႃႇယႃႇၼႆၼေႃႈ။ Development Office ၼႆၶႃႈ ဝႃႈလႆႈၼႃႇ။ ဢူဝ်း ပိူၼ်ႈႁဵတ်းၵၼ် ပိူၼ်ႈႁဵတ်း တေလႆႈဝႃႈၸိူင်ႉ သႂ်ႇၸိုဝ်ႈႁေ သဵင်ႁၢၼ်ႉတူဝ်ၵဝ်ႇၸိူင်ႉၼႆ ၼမ်ၼႃႇလူးၼႆၼေႃႈ။ ပီႈၼွင်ႉၶႃႈ ထၢမ်မႃးၼႆ ၶႃႈသႂ်ႇမွၵ်ႇႁွမ် ယင်းပႆႇပေႃးႁူႉတီႈပွင်ႇမၼ်း ဢၵျွင်းဝႃႈ မိူင်းႁဝ်းၼႆႉ ပိူၼ်ႈႁဵတ်းၵၼ်ၸိူင်ႉ ပိူၼ်ႈႁဵတ်းသၢင်ႈၵၼ်ၸိူင်ႉၼႆၶႃႈလူးၼႆၼႃႇ ၸိုဝ်ႈႁေ ၸိုဝ်ႈသဵင်တူဝ်ၵဝ်ႇႁေၼႆၼေႃႈ။ ဢူဝ်းႁူဝ်း ဢၼ်ၼႆႉသမ်ႉပဵၼ်ႁဵင်းၼႆႉ ႁဵင်းႁွမ် ႁိူၼ်းႁွမ် ဢေႃႈ ႁိူၼ်းႁွမ် ႁိူၼ်းႁွမ် ႁၢၼ်ႉၶၢႆၶူဝ်းတႆး ၼႆဝႃႈၼႆႉ။ ႁိူၼ်းႁွမ် မီးဢီႈသင်ထႅင်ႈ။ ဢူဝ်း ပဵၼ်ႁဵတ်းၼႆ ၽႅၼ်ႇတီႈၶႃႈၼႃႇ။ ဢၼ်ၼႆႉ ဝၢၼ်ႈႁႆး ၼမ်ႉသႅၼ်သႂ်။ ဢေႃႈ ပဵၼ်ႁူင်းႁဵတ်းၼမ်ႉၶၢႆ ၸွင်ႇမႅၼ်ႈၶႃႈ ၼမ်ႉသႅၼ်သႂ်။ ဢေႃႈ ပဵၼ်ႁဵတ်းၼႆ ပဵၼ်ႁဵတ်းၼႆ ပဵၼ်ႁဵတ်းၸိူင်ႉၼႆ။ ႁူင်းသဝ်းလူင် ဝဵင်းမႂ်ႇဝၢၼ်ႈႁႆး။ ႁူင်းသဝ်းလူင်မီးတီႈလႂ်။ ပဵၼ်တူဝ်လိၵ်ႈတႆးလူးၼႆႉၼႃႇ။ ပေႃးယူႇၼႂ်းၵူးၵိူဝ်ႇ ၽႅၼ်ႇတီႈလူၵ်ႈ ႁဵတ်းတူၺ်းၼႆ တေပဵၼ်ၼႆၶႃႈၼႃႇ ၵူႈၵေႃႉ။ ဢေႃႈ တီႈလႂ်ပဵၼ်တီႈလႂ်ၵေႃႈ ၼႄမူတ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးၶဝ်ႈၵႂႃႇတူၺ်းၸမ်ၸမ်တႄႉ ပႆႇၸၢင်ႈၶႃႈၼႃႇ၊ ဢမ်ႇၼၼ်ၵေႃႈ ၶၢမ်ႈပႆႇႁူႉလၢႆးႁၢမ်ႈႁူဝ်။ ဢေႃႈ ပဵၼ်ႁဵတ်းၼႆ ပဵၼ်ႁဵတ်းၼႆ။ ဢူဝ်း ဢၼ်ၼႆႉပဵၼ်ၵၢတ်ႇၶႃႈ၊ ၵၢတ်ႇမီးတီႈလႂ်။ ဝၢၼ်ႈႁႆးမႃးၵဵတ်ႉ ၵၢတ်ႇလူင်ဝၢၼ်ႈႁႆး မၢႆ 2။ ဢူဝ်း ဢၼ်ၼႆႉပဵၼ်မၢႆ 1 ၶႃႈၼႆႉၼေႃႈ။ ဢၼ်ၼႆႉပဵၼ်ၵၢတ်ႇမၢႆ 1 ၶႃႈၼႆႉၼေႃႈ။ ၵၢတ်ႇဝဵင်းမႂ်ႇဝၢၼ်ႈႁႆးဝႃႈ။ ဢၼ်ၼႆႉသမ်ႉ ၵၢတ်ႇလူင်ဝၢၼ်ႈႁႆး မၢႆ 2 ၼႆၶႃႈ။ ပဵၼ်ႁဵတ်းၸိူင်ႉၼႆ။ ဢူဝ်းႁူဝ်း ၽႅၼ်ႇတီႈၼႆႉ ပဵၼ်ဝႆႉႁဵတ်းၼႆၶႃႈ၊ ၼွင်လူမ်ႇႁဵတ်းၼႆၼေႃႈ။ သႅင်ၸႅတ်ႈ သႅင်ၸႅတ်ႈၼႆႉ ယူႇတီႈၼႆႈ။ သႅင်ၸႅတ်ႈ ၶဝ် မၼ်းတူၺ်းလႆႈၵၼ်ၼႆၵူၺ်း၊ ၶဝ်တူၺ်းၸမ်ၵေႃႈ ဢမ်ႇပႆႇလႆႈၼႆၼေႃႈ။ မၼ်းၵေႃႈတေပႃးလၢႆလၢႆလွင်ႈၼၼ်ႉၶႃႈၼႃႇၼေႃႈ၊ လွင်ႈႁူမ်ႇလူမ်ႈဢႃႈ သင်ဝႃႈၸိူင်ႉၼႆ။ ဢူဝ်း မၼ်းပဵၼ်ဝဵင်းၸိူင်ႉၼႆၶႃႈလူးၼႆၼေႃႈ၊ မၢပ်ႇဝဵင်းၼႆႉ။ ဢေႃႈ ဢၼ်ၼႆႉၵေႃႈ ဝၢၼ်ႈႁႆးၵျၢၵ်ႉသျိၼ်ႇ။ ဢၼ်ၼႆႉပဵၼ်ႁၢႆးသႅင် ၼႆႉပဵၼ်ၽႅၼ်ႇတီႈ ႁဵတ်းၸိူင်ႉၼႆၶႃႈ။ ဝႂ်ၶဵဝ် ဝႂ်ၶဵဝ်ၼႆႉပဵၼ်သင်ၶႃႈ။ Green Lake Park and Restaurant သႅင်ႇတၢင်းၵိၼ်။ ဝၢၼ်ႈသေႃႉ ဢူဝ်း ဝၢၼ်ႈသေႃႉ ဢူဝ်း မူႇဝၢၼ်ႈပိူၼ်ႈ ဢၼ်ၼႆႉၼႃႇၼေႃႈ လႅပ်ႈၵိုၼ်းၼႃႇၼေႃႈ။ သၢမ်ၵေႃႉယိင်း ဢူၺ်း သၢမ်ၵေႃႉယိင်းၵေႃႈမီး ပဵၼ်သႅင်ႇႁၢင်ႈၶႃႈလႃႇၼႆႉ။ ဢႅဝ်ႇမိူင်းတႆးၶႃႈၼႃႇ ၼႂ်းၶလိပ်ႉႁဝ်းတွၼ်ႈၼႆႉလႄႈ ဢႅဝ်ႇမိူင်းတႆး။ ဢၼ်ၼႆႉသမ်ႉပဵၼ်ဝတ်ႉဝၢၼ်ႈသေႃႉ ဢေႃႈ မီးလိၵ်ႈဢင်းၵိတ်ႉႁေ လိၵ်ႈတႆးႁေၼႆလူးၼႆႉၼႃႇ ၸိုဝ်ႈပိူၼ်ႈသျူဝ်းဝႆႉၼႃႇ။ ဢေႃႈ မီးတူၼ်ႈမႆႉႁေ မီးႁိူၼ်းႁေၼေႃႈ မီးတၢင်းႁေ ႁၢႆးပႃ တၢင်းၽႄႁၢႆးပႃ လူင်ဝၢႆ။ မၼ်းတေမီးႁၢႆးပႃ လွႆတင်ႈ။ ဢေႃႈ လွႆၶမ်းၵေႃႈမီး တီႈၼႆႈ လွႆၶမ်း။ ဢၼ်ၼႆႉပဵၼ်ၼမ်ႉပၢင်။ ဢူဝ်ႈ သၽႃႇဝမိူင်းတႆးႁဝ်းၼႆႉၼေႃႈ ႁၢင်ႈလီႁၢင်ႈငၢမ်းတႄႉယဝ်ႉၼႆၼေႃႈ။ ဢၼ်ၵူၺ်းၵႃႈ ႁၢႆးပႃဝႃႈ သင်ဝႃႈၸိူင်ႉၼႆ ႁဝ်းၶႃႈပႂ်ႉထႅင်ႈဝၼ်းၶႃႈၼေႃႈ။ ပေႃးထႅင်ႈဝၼ်းမႃး ႁဝ်းၶႃႈ ၸင်ႇမႃးလဵပ်ႈႁဵၼ်းထႅင်ႈၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၼႂ်းတွၼ်ႈၶွင်ဝႃႈ တီႈဝၢၼ်ႈႁၢႆးၼၼ်ႉၶႃႈၼႃႇၼေႃႈ။ မၢင်ၵေႃႉတေယၢမ်ႈငိၼ်းၶႃႈ ၵႆႉလႆႈငိၼ်း၊ မၢင်ၵေႃႉတေယၢမ်ႈၽႅဝ် မၢင်ၵေႃႉပႆႇယၢမ်ႈၽႅဝ် ႁဵတ်းၸိူင်ႉၼႆၵေႃႈတေမီးၼေႃႈ။ မိူဝ်ႈၼႆႉတႄႉ ႁဝ်းၶႃႈ ဢွၼ်ၵၼ်မႃးဢႅဝ်ႇ ၼိူဝ်ဢွၼ်ႊလၢႆႊၼႆႉၶႃႈၼေႃႈ။ ဢူဝ်ႈ ၵဵင်းလိူၼ်ၼႆႉ ယူႇတီႈၼႆႈၼေႃႈ။ ၵဵင်းလိူၼ် ၵဵင်းလိူၼ်ၼႆႉ မီးတီႈၼႆႈ။ ဝိႁၢၼ်ၵဵင်းလိူၼ်။ ဢေႃႈ ဝိႁၢၼ်ၵဵင်းလိူၼ်။ မိူဝ်ႈဝၼ်းၼၼ်ႉ တီႈၸဝ်ႈပေႃႈသႅၼ်ထမ်း ၶႂႃးဝုၼ်းၸုမ်ႉ ယေႃးတူဝ်ယေႃးၶိင်းမႃးၼႃႇ ၸႂ်ႈၶႃႈ။ တီႈၵဵင်းလိူၼ် တီႈၼႆႈၼႆႉၼႃႇ ၵွင်းမူးၵဵင်းလိူၼ်။ ဝၢၼ်ႈ ဢၼ်ၼႆႉသမ်ႉ ဢေႃႈ ဢၼ်ၼႆႉပဵၼ်ဝၢၼ်ႈၼေႃႈ ပဵၼ်ဝၢၼ်ႈ ဢွင်ႈဝႃႈႁဵတ်းၼႆၼႆႉ ဝၢၼ်ႈၶီႈၶၢၵ်ႇ ၼႆဝႃႈၼၼ်ႉၼႃႇ ၸိုဝ်ႈဝၢၼ်ႈပိူၼ်ႈၼေႃႈ။ ၼႆႉၵေႃႈပဵၼ်ဝၢၼ်ႈ ဢၼ်ၼႆႉသမ်ႉပဵၼ်ၵဵင်းလိူၼ်ၶမ်းၼႆၼႃႇ ၵဵင်းလိူၼ်ၶမ်း ၵဵင်းလိူၼ်ၶမ်းၼႆၶႃႈၼေႃႈ တီႈၼႆႈၼႆႉ။ ၵၢတ်ႇမိူတ်ႇ ဢေႃႈ ဝၢၼ်ႈၵၢတ်ႇမိူတ်ႇ မီးတီႈၼႆႈ။ ဝၢၼ်ႈၼမ်ႉမေႃႇ ၼႆၼေႃႈ။ ပီႈၼွင်ႉၶႃႈ ၶႂ်ႈဢႅဝ်ႇ ၶႂ်ႈလႄႇ ၶႂ်ႈတူၺ်းဝဵင်းလႂ်ၽွင်ႈၶႃႈလႃႇ တႅမ်ႈမႃးၶႃႈလႄႈ။ ပေႃးမီးတိုဝ်ႉတၢင်းၼႆ ႁဝ်းၶႃႈဢွၼ်ၵၼ်ၵႂႃႇလႄႇတူၺ်း ၵႂႃႇလႄႇၼိူဝ်ဢွၼ်ႊလၢႆႊၼႃႇ။ ဢၼ်ၼႆႉသမ်ႉ ဝတ်ႉပၢင်ႇၸေႈၼႆၶႃႈၼေႃႈ။ ဢူဝ်း တူဝ်လိၵ်ႈတႆးၼမ်ၵႄႈလူးၼႄႇ။ ဢၼ်ၼႆႉဝိႁၢၼ် ဝိႁၢၼ်ဢီႈသင်ၶႃႈၼႆႉ။ ဢၼ်ၼႆႉ ဝတ်ႉၼမ်ႉႁူး လိၵ်ႈတႆးႁႄႉ လိၵ်ႈဢင်းၵိတ်ႉၼႃႇၼေႃႈ။ ဝတ်ႉၼမ်ႉႁူး။ ဢၼ်ၼႆႉသမ်ႉပဵၼ် လတ်းလႅၼ်ဝၢၼ်ႈတၢတ်ႈ ၼႆဝႃႈၼႆၼႃႇ တီႈၼႆႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽႅၼ်တီႈ ၽႅၼ်တီႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်း တီႈဝၢၼ်ႈႁႆးၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 2 ၼႆႉ ႁဝ်းၶႃႈလဵပ်ႈႁဵၼ်းသွင်တီႈ လွႆတႆးလႅင်း ယဝ်ႉၵေႃႈဝၢၼ်ႈႁႆး ၸိူင်ႉၼႆၶႃႈဢေႃႈ။ ပေႃးထႅင်ႈပွၵ်ႈၼိုင်ႈမႃးၶႃႈလူး ပီႈၼွင်ႉႁဝ်းၶႃႈ ဢူၺ်းၵေႃႉဢူၺ်းသဵဝ်ႇ ၶႂ်ႈႁူႉဝဵင်းလႂ်ၼႆ တႅမ်ႈမႃးလႆႈၶႃႈၼႃႇ။ ႁဝ်းၶႃႈၵႂႃႇလဵပ်ႈႁဵၼ်းပဵၼ်တွၼ်ႈ ပဵၼ်တွၼ်ႈ ပဵၼ်ဝဵင်း ပဵၼ်ဝဵင်းၼႆၼေႃႈ။ ပေႃးပီႈၼွင်ႉၶႃႈသူၼ်ၸႂ်ၶႃႈၼႃႇ ပေႃးပီႈၼွင်ႉၶႃႈသူၼ်ၸႂ်ၼႆ ၶႃႈၵေႃႈတေဢွၼ်ပီႈၼွင်ႉၶႃႈဢႅဝ်ႇလႆႈၼႃႇ။ ဢႅဝ်ႇၼိူဝ်ဢွၼ်ႊလၢႆႊၼႃႇ ဢႅဝ်ႇၼိူဝ်ဢွၼ်ႊလၢႆႊၼႃႇၼေႃႈ။ ဝႃႈတေပဵၼ်မိူင်းတႆးႁဝ်းၵူၺ်းၼေႃႈ တၢင်ႇတီႈၸိူင်ႉၼႆၵေႃႈလႆႈၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈတေၸိူၵ်ႈၼေႃႈ မၢင်ၵေႃႉၵေႃႈတေဢမ်ႇၸိူၵ်ႈ တႄႉၶႃႈသႂ်ႇမၢၵ်ႇႁွမ်ၶႃႈၸိူၵ်ႈတူၺ်းၶႃႈၼႃႇ။ ဢၼ်ၼႆႉပဵၼ်ၼမ်ႉပၢင် ဢူဝ်း ႁၢင်ႈလီၼႃႇၼေႃႈ ၼမ်ႉပၢင်ၼႆႉ ၼႆႉပဵၼ်မႄႈၼမ်ႉပၢင်ၼႃႇ ႁၢင်ႈလီၼႃႇၼႆႉ သၽႃႇဝၼႆႉ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ ၽႂ်လႂ်တီႈႁႂ်ႈႁပ်ႉထွမ်ႇယဝ်ႉၶႃႈၼေႃႈ ၶႂ်ႈပၼ်တၢင်းႁၼ်ထိုင်ၶႃႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တႅမ်ႈမႃးပၼ်လႆႈယူႇၶႃႈ။ ၽႂ်လႂ်တီႈပႆႇလႆႈ follow တိတ်းတၢမ်းၶႃႈဝႆႉၵေႃႈ ၶႅၼ်းတေႃႈ follow တိတ်းတၢမ်းဝႆႉသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။